ၶႃႈ မႂ်ႇသုင်ၵူႈၵေႃႉၶႃႈ။ ၼႂ်းၶလိပ်ႉဝီႇတီႇဢူဝ်ႇတွၼ်ႈၼႆႉ ႁဝ်းၶႃႈတေမႃးထွၼ်ငိုၼ်းဢွၵ်ႇၸၢၵ်ႇ ပၢႆႇၼႅၼ်ႉ ၶႃႈၼေႃႈ။ ထွၼ်ငိုၼ်းၼႂ်း ပၢႆႇၼႅၼ်ႉ ၶဝ်ႈမႃးၼႂ်းပၢၼ်ႇၶွင်ႁဝ်း ၼႂ်းၵပဝ်ႇငိုၼ်းၶွင်ႁဝ်းၼၼ်ႉၶႃႈၼေႃႈ။ KBZ ၵေႃႈလီ ပၢၼ်ႇမိူင်းထႆး မိူင်းမၢၼ်ႈၵေႃႈလီၶႃႈၼေႃႈ။ ၶေႃႈၾၢင်ႉ ၵၢၼ်လူင်းတိုၼ်းလၢင်း မီးလႆႈမီးသုမ်း၊ မိူဝ်ႈပႆႇႁဵတ်းၼၼ်ႉ ႁႂ်ႈဝူၼ်ႉလီလီသေၵွၼ်ႇ။ သင်မီးလွင်ႈလိုဝ်ႈသုမ်း သုမ်းတူဝ်ႈထိုင်ၸွတ်ႇပၼ်သူၸဝ်ႈမႃး ႁဝ်းၶႃႈတေဢမ်ႇဢဝ်ပုၼ်ႈၽွၼ်း။ ၵမ်းၼႆႉ ႁႂ်ႈၵေႃႉၶဝ်မႃးတီႈၼႆႈၶႃႈၼေႃႈ။ မႃးတီႈၼႆႈၵေႃႈ ၶဝ်ႈမႃးတီႈ တႅတ်ႉသ်ပွတ်ႉ ၶႃႈၼေႃႈ။ ၵမ်းၼႆႉ ႁႂ်ႈၵေႃႉၶဝ်မႃးတီႈ ၽေးမႅၼ်ႉ ၼႆႉၶႃႈၼေႃႈ။ ဢၼ်ၼႆႉ တႃႇၵေႃႉဢၼ်ယင်းပႆႇလႆႈဢဝ်မၢႆပၢၼ်ႇၶွင်ႁဝ်းၼၼ်ႉၼေႃႈ ၵွင်ႉၵပ်းဢၶွင်ႉၶွင် ပၢႆႇၼႅၼ်ႉ ၶႃႈၼေႃႈ။ ပေႃးဝႃႈပႆႇလႆႈၵွင်ႉၵၼ်တင်း ပၢႆႇၼႅၼ်ႉ ၵေႃႈႁႂ်ႈမႃးတီႈ ၽေးမႅၼ်ႉ ၼႆႉတင်းၶႃႈ။ ၵေႃႈတဵၵ်းၶဝ်ႈတီႈ ၽေးမႅၼ်ႉ ၼႆႉၶႃႈ။ ယဝ်ႉၵေႃႈ တေဢွၵ်ႇၼႃႈၼႆႉမႃးၶႃႈၼေႃႈ။ ပေႃးဝႃႈပဵၼ်ဢၼ်မႂ်ႇၼႆ ႁႂ်ႈမႃးတီႈ ဢႅတ်ႉ ၽေးမႅၼ်ႉ မႅတ်ႉထူတ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေႁႂ်ႈႁဝ်းလိူၵ်ႈဢၼ်ပဵၼ်မၢႆပၢၼ်ႇၶွင်ႁဝ်းၶႃႈၼေႃႈ။ တေလိူၵ်ႈဢၼ်ပဵၼ်ၸိုဝ်ႈပၢၼ်ႇၶွင်ႁဝ်းၼၼ်ႉ ႁဝ်းတေလိူၵ်ႈမိူၼ် KBZ Pay ၼႆႉၼႃႇ KBZ Pay တေဢွၵ်ႇမႃးၼႆႉၶႃႈၼေႃႈ။ ဢၼ်ၼႆႉပဵၼ် KBZ Pay ၶႃႈ။ ၶႂ်ႈဢဝ်ၵွင်ႉၵပ်း KBZ ၵေႃႈလႆႈ၊ ပေႃးၵေႃႉလႂ်ၸႂ်ႉ KBZ ၵေႃႈ ၵွင်ႉၵပ်း KBZ ၵေႃႈလႆႈၶႃႈၼေႃႈ။ ဢၼ်ၼႆႉႁဝ်းတေၸႂ်ႉၵပ်းပၢၼ်ႇၶႃႈၼေႃႈ။ ပၢၼ်ႇမိူင်းထႆးၵေႃႈလႆႈ မိူင်းမၢၼ်ႈၵေႃႈလႆႈၶႃႈ။ ပႅงႉ ထရႅၼ်ႉသ်ၾႃႇ ၶႃႈ ပေႃးပဵၼ်ပၢၼ်ႇ ဢဝ်ဢၼ်တၢင်းသုတ်းၼႆႉၶႃႈ ပေႃးပဵၼ်ပၢၼ်ႇၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ မၼ်းတေဢွၵ်ႇၼႃႈၼႆႉမႃးၶႃႈၼေႃႈ။ မၼ်းတေႁႂ်ႈႁဝ်းသႂ်ႇမၢႆပၢၼ်ႇၶွင်ႁဝ်းတီႈၼႆႈၶႃႈ။ ႁဝ်းၵေႃႈသႂ်ႇၵႂႃႇၶႃႈၼေႃႈ၊ မၢႆပၢၼ်ႇၶွင်ႁဝ်းၵေႃႈၶႃႈၼေႃႈ။ ယဝ်ႉၵေႃႈ တီႈၼႆႈ မၼ်းတေႁႂ်ႈႁဝ်းသႂ်ႇၸိုဝ်ႈပၢၼ်ႇၶွင်ႁဝ်းၼၼ်ႉၶႃႈ။ ပၢၼ်ႇၶွင်ႁဝ်း ၸိုဝ်ႈပၢၼ်ႇၶွင်ႁဝ်းလႄႈတင်း ၸိုဝ်ႈဢၶွင်ႉၶွင်ႁဝ်းၼႆႉ ႁႂ်ႈမၼ်းမိူၼ်ၵၼ်ၶႃႈၼေႃႈ။ ၸိုဝ်ႈဢၶွင်ႉၶွင် ပၢႆႇၼႅၼ်ႉ ၶွင်ႁဝ်းလႄႈတင်း ၸိုဝ်ႈပၢၼ်ႇၶွင်ႁဝ်းၼႆႉ ႁႂ်ႈမၼ်းမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉပဵၼ် ဢၶွင်ႉ ဢူဝ်ႇပႅၼ်ႇၼိင်း ပရႅၼ်ႉ ၼႆႉ ဢမ်ႇသႂ်ႇၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ တဵၵ်း ၶွၼ်ႇၾိူမ်ႇ ၶႃႈ။ ယဝ်ႉၵေႃႈ မၼ်းတေသူင်ႇရႁတ်ႉ OTP ႁူၵ်းတူဝ်မႃးပၼ်ႁဝ်း ၵေႃႈႁဝ်းၵေႃႈသႂ်ႇၵႂႃႇ ယဝ်ႉၵေႃႈ မၼ်းၵေႃႈတေဢွၵ်ႇၼႃႈၼႆႉမႃးၶႃႈၼေႃႈ။ ပေႃးဝႃႈသႂ်ႇၵႂႃႇယဝ်ႉၼႆ မၼ်းတေဢွၵ်ႇမႃးၸိူင်ႉၼႆၶႃႈၼေႃႈ။ မၼ်းတေဢွၵ်ႇမႃးၸိုဝ်ႈဢၶွင်ႉႁဝ်းႁေ မၢႆပၢၼ်ႇႁဝ်းႁေ ၸိုဝ်ႈပၢၼ်ႇၶွင်ႁဝ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁႂ်ႈၵေႃႉၶဝ်မႃးတီႈ ဝေႃးလႅတ်ႉ ၼႆႉၶႃႈၼေႃႈ၊ မႃးတီႈ ၾႅတ်ႉဢႅၼ်ႇ သပွတ်ႉ ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းငိုၼ်းၶွင်ႁဝ်းၶႃႈ။ ႁဝ်းတေဢဝ်ငိုၼ်းသင်ဢူၼ်းဢွၵ်ႇၼႆ ႁဝ်းမႃးတူၺ်းၶႃႈ။ ႁဝ်းၶႂ်ႈဢဝ်ငိုၼ်း ပိတ်ႉၶွႆႇ ၶွင်ႁဝ်းဢူၼ်းဢွၵ်ႇၶႃႈ၊ ဢမ်ႇၼၼ် ၶႂ်ႈဢဝ်ငိုၼ်း USDT ဢူၼ်းဢွၵ်ႇၶႃႈ၊ ဢမ်ႇၼၼ် ၶႂ်ႈဢဝ်ငိုၼ်း လၢႆးၶွႆႇ BNB ၸိူင်ႉၼႆၶႃႈၼေႃႈ။ ႁဝ်းၶႂ်ႈဢဝ်ငိုၼ်းဢၼ်လႂ်ၶၢႆဢွၵ်ႇ ၶဝ်ႈမႃးၼႂ်းပၢၼ်ႇၶွင်ႁဝ်းၵေႃႈ ႁဝ်းၵေႃႈလိူၵ်ႈဢဝ်ၶႃႈၼေႃႈ။ ဢၼ်ၼႆႉ ႁဝ်းတေဢဝ်ငိုၼ်း USDT ၼႆႉလႄႈ ပိူင်တႅၵ်ႈႁဝ်းမီးဝႆႉ 3.35 တေႃႇလႃႇ ႁဝ်းတေဢူၼ်းဢွၵ်ႇတင်းသဵင်ႈသဵင်ႈၶႃႈၼေႃႈ။ ဢဝ်ႁႂ်ႈမၼ်း ဢဝ်ၸပ်းၸပ်းၼႃႇ ဢဝ်ၸပ်းၸပ်းၼႆလႄႈ ဢဝ် 3 တေႃႇလႃႇၼႆၶႃႈလႄႈ။ ၵမ်းၼႆႉ မႃးတီႈ ထရႅၼ်ႉသ်ၾႃႇ ၼႆႉၶႃႈၼေႃႈ။ ႁဝ်းတေလႆႈသူင်ႇၵႂႃႇတီႈတၢင်း P2P ဢွၼ်တၢင်းၶႃႈ။ ယဝ်ႉၵေႃႈ from Fiat and Spot ၶႃႈ။ တီႈၼႆႈ လိူၵ်ႈပဵၼ် P2P ၶႃႈၼေႃႈ။ P2P ယဝ်ႉၵေႃႈ တီႈၼႆႈ ၶွႆႇၶွင်ႁဝ်း လိူၵ်ႈပဵၼ် USDT ၶႃႈ။ ယဝ်ႉၵေႃႈ ႁဝ်းတေဢဝ်ငိုၼ်းၶွင်ႁဝ်း ဢူၼ်းဢွၵ်ႇၼႂ်းပၢၼ်ႇႁဝ်းၵႃႈႁိုဝ်ၵေႃႈ ႁဝ်းသႂ်ႇၵႃႈၼၼ်ႉၶႃႈၼေႃႈ။ ၼႆႉ ႁဝ်းၶႂ်ႈဢူၼ်းၵႃႈႁိုဝ်ၼႆၵေႃႈ ႁဝ်းသႂ်ႇဢဝ်ၶႃႈၼေႃႈ။ ဢမ်ႇၸမ်ပဵၼ်တွင်ႈဢူၼ်းပဵၼ်တင်းသဵင်ႈသဵင်ႈၶႃႈၼေႃႈ။ ႁဝ်းတေဢူၼ်းမွၵ်ႈ 3 တေႃႇလႃႇၼႆၵေႃႈလႆႈ 3 တေႃႇလႃႇ။ ယဝ်ႉၵေႃႈ ႁဝ်းတဵၵ်း ၶွၼ်ႇၾိူမ်ႇ ၶႃႈ။ ယဝ်ႉၵေႃႈ ငိုၼ်းတီႈ USDT ၼႆႉၵေႃႈ တေႁၢႆဢွၵ်ႇၵႂႃႇၶႃႈၼေႃႈ။ တေႁၢႆၵႂႃႇ မၼ်းတေၶၢႆႉမႃးယူႇတီႈ P2P တီႈၼႆႈၶႃႈ။ ၵမ်းၼႆႉ ငိုၼ်းၵေႃႈ ၶဝ်ႈမႃးၼႂ်း P2P ယဝ်ႉၶႃႈၼေႃႈ၊ 3 တေႃႇလႃႇၶႃႈၼေႃႈ။ ၵမ်းၼႆႉ ႁႂ်ႈၵေႃႉၶဝ်မႃးတဵၵ်းတီႈ သႄး ၼႆႉၶႃႈ၊ သႄး။ ဢူဝ်ႇၶေႇ ၵမ်းၼႆႉ တေဢွၵ်ႇၼႃႈၼႆႉမႃးၶႃႈၼေႃႈ။ မိူၼ်တင်းႁဝ်းသိုဝ်ႉ မိူၼ်မိူဝ်ႈၶလိပ်ႉပူၼ်ႉမႃးၼၼ်ႉၶႃႈၼေႃႈ။ ၼႆႉပဵၼ်ၼႃႈၶွင်သီလႅင်ၶႃႈၼေႃႈ။ မိူဝ်ႈၶလိပ်ႉပူၼ်ႉမႃး ပဵၼ်ပၢႆႇတီႈၼႆႈ။ ၵမ်းၼႆႉ တေပဵၼ်ၼႃႈၶွင် သႄး တီႈၼႆႈၶႃႈၼေႃႈ။ ႁဝ်းတေဢဝ်ငိုၼ်း USDT ဢၼ်ၼႆႉ တေဢဝ်ဢူၼ်းၶဝ်ႈမႃးၼႂ်းၵပဝ်ႇငိုၼ်းၶွင်ႁဝ်းၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးလိူၵ်ႈတူၺ်း မိူဝ်ႈလဵဝ် ႁဝ်းတေဢူၼ်းဢွၵ်ႇမွၵ်ႈ 3 တေႃႇလႃႇၶႃႈၼေႃႈ။ ႁဝ်းၵေႃႈတႅမ်ႈႁႃ မွၵ်ႈ 100 ၶႃႈလႄႈ မွၵ်ႈ 50 ဝၢတ်ႇဢႃႈ။ သင်ႁဝ်းႁႃၸွမ်းၸိူင်ႉၼႆ ဢမ်ႇလႆႈၶႃႈၼႃႈ။ ႁႃဢဝ်တီႈၼႆႈ ယွၼ်ႉဝႃႈ ၶဝ်တင်ႈလိမိတ်ႉဝႆႉ တေလႆႈသိုဝ်ႉၶၢႆ မွၵ်ႈ 10,000 ၶိုၼ်ႈၼိူဝ်ၼႆၶႃႈၼေႃႈ။ ဢၼ်ၶဝ်တင်ႈဝႆႉၼႆႉ ႁဝ်းၸၢင်ႈဢဝ်ၶႃႈၼေႃႈ။ ပေႃးဝႃႈၶႂ်ႈလႆႈၼႆၵေႃႈ တေလႆႈသိုဝ်ႉၶၢႆၼမ်ၼမ်ၶႃႈၼေႃႈ။ ၼႆႉႁဝ်းတေဢဝ် 50 မွၵ်ႈ 50 ၼႆႉၼႃႇ ပရမၢၼ်း 50 ဝၢတ်ႇ။ တီႈၼႆႈ လိူၵ်ႈလႆႈၶႃႈၼေႃႈ ဝႃႈတေဢဝ်ငိုၼ်းမၢၼ်ႈ ငိုၼ်းထႆး မွၵ်ႈ 50 ၶိုၼ်ႈၼိူဝ်ၶႃႈၼေႃႈ။ ႁဝ်းတေၵမ်းၼႆႉ မႃးတူၺ်းလိူၵ်ႈလၢၼ်ႉမၼ်းၶႃႈ။ မႃးတူၺ်းလၢၼ်ႉၵေႃႉၼႆႉလႄႈ ဢၼ်မီးၵူၼ်းဢေႃးတိူဝ်းၼမ်ၼမ်ၶႃႈၼေႃႈ။ လၢၼ်ႉၼႆႉၵေႃႈ ဢေႃးတိူဝ်းၼမ်ၶႃႈၼေႃႈ 900 ပၢႆ၊ ၼႆႉ 900 ပၢႆ၊ ၼႆႉ 200၊ 900 ပၢႆ 31 ဝၢတ်ႇ။ ဢူဝ်ႇၶေႇ ႁဝ်းတေဢဝ်လၢၼ်ႉၼႆႉၶႃႈၼေႃႈ။ မၼ်းတေတီႈ 50 ဝၢတ်ႇ ႁဝ်းၵေႃႈတဵၵ်း သႄး USDT ၼႆႉၶႃႈ တီႈလၢၼ်ႉၵေႃႉၼႆႉ။ ယဝ်ႉၵေႃႈ တေဢွၵ်ႇၼႃႈၼႆႉမႃးၶႃႈၼေႃႈ။ မၼ်းတေႁႂ်ႈႁဝ်းသႂ်ႇငိုၼ်းၶွင်ႁဝ်းၶႃႈ။ ႁဝ်းၵေႃႈသႂ်ႇၵႂႃႇတင်းသဵင်ႈၶႃႈၼေႃႈ။ မိူဝ်ႈၵႆႈႁဝ်းဢူၼ်းဢွၵ်ႇမႃးၼႂ်း P2P 3 တေႃႇလႃႇ၊ ပေႃးဝႃႈႁဝ်းဢူၼ်းၵႂႃႇ 3 တေႃႇလႃႇ ႁဝ်းၶၢႆ 3 တေႃႇလႃႇၼႆ ႁဝ်းတေလႆႈမႃး 93 ဝၢတ်ႇၶႃႈၼေႃႈ။ ဢၼ်ၼႆႉပဵၼ်မၢႆပၢၼ်ၶွင်ႁဝ်း မိူဝ်ႈဢၼ်ႁဝ်းသႂ်ႇဝႆႉမိူဝ်ႈၵႆႈၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ ပေႃးၽွမ်ႉၼႆၵေႃႈ တဵၵ်း သႄးလ် USDT ၼႆၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ တေဢွၵ်ႇၼႃႈၼႆႉမႃးၶႃႈၼေႃႈ။ ႁဝ်းၵေႃႈ ပႂ်ႉမၼ်းဢူၼ်းငိုၼ်းပၼ်ႁဝ်း ႁဝ်းၵေႃႈမႃးတဵၵ်းတီႈဢၼ်ၼႆႉၼႆၶႃႈၼေႃႈ။ ႁဝ်းပႂ်ႉဢူၼ်းငိုၼ်းၵမ်း ႁဝ်းၶျႅတ်ႉႁႃမၼ်းၵွၼ်ႇၼေႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ ငိုၼ်းၶဝ်ႈၵပဝ်ႇၶွင်ႁဝ်းၶႃႈၼေႃႈ။ ၵမ်းၼႆႉ မၼ်းၵေႃႈသူင်ႇသလိပ်ႉမႃး ႁဝ်းၵေႃႈတဵၵ်းၵႂႃႇ ၶွၼ်ႇၾိူမ်ႇ ရီလိတ်ႉ ၼႆၶႃႈၼေႃႈ။ လႄႈၵေႃႈတဵၵ်းတီႈၼႆႈၶႃႈ လႄႈၵေႃႈတဵၵ်း ရီလိတ်ႉ လႄႈၵေႃႈ ႁဝ်းသႂ်ႇရႁတ်ႉ ၵူးၵိူဝ်ႇ ဢေႃႇထႅၼ်ႇတီႇၶေႇတိူဝ်ႇ ၼႂ်းၾူၼ်းၶွင်ႁဝ်းၶႃႈၼေႃႈ။ လႄႈၵေႃႈ ႁဝ်းသူင်ႇလဵၼ်ပၼ်မၼ်းၶႃႈၼေႃႈ။ လႄႈၵေႃႈ လဵပ်ႈလွႆႉ တေဢွၵ်ႇမႃးဝႃႈ ဢေႃႇတႃႇ ၶွမ်ႇပလိတ်ႉ ၼႆၶႃႈၼေႃႈ။ ၵေႃႈလဵပ်ႈလွႆႉ ၵေႃႈတေမီးမွၵ်ႈၵႃႈၼႆႉၶႃႈၼေႃႈ လၢႆးဢူၼ်းငိုၼ်းဢွၵ်ႇၶႃႈၼေႃႈ။ ၵေႃႈ ၸၢမ်းႁဵတ်းတူၺ်းၵၼ်တူၺ်းၶႃႈၼေႃႈ။ ၵေႃႈ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေယင်ႉဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။